မႄႈထဝ်ႈၸိုဝ်ႈသင်ဢႃႈ။ ထဝ်ႈၸမ်ႇ။ မႄႈထဝ်ႈၸမ်ႇ ဢႃႇယုၵႃႈႁိုဝ်။ 70။ 70 တဵမ်ႁႃႉ။ 15 70 ပၢႆ 5 လိူၼ်ယူႇ။ 70 5 လိူၼ်။ ယူႇမိူင်းလႂ်။ မိူင်းၵိုင်။ ဝၢၼ်ႈသင်။ ၼွင်ယွၼ်ႇ။ ပဵၼ်လုၵ်ႈၽႂ်။ လုၵ်ႈၶိင်းၸိင်ႇတႃႇ ၼၢႆးမၢတ်ႈ။ ဢေႃႈ လုၵ်ႈၶိင်းၸိင်ႇတႃႇ ၼၢႆးမၢတ်ႈ လူင်ယွၼ်ႇၼႆၼေႃႈ။ လူင်ယွၼ်ႇႁွင်ႇဢႃႈ လူင်ယွၼ်ႇၸၢၼ်းဢႃႈ။ ယွၼ်ႇၸၢၼ်း။ ဢေႃႈ တိုၼ်းၵိူတ်ႇမိူင်းၵိုင်ၼႆႉႁႃႉ။ မိူင်းၵိုင်ၼႆႉဢႃႈ။ ၸႃႇတိပေႃႈထဝ်ႈမႄႈထဝ်ႈ ပဵၼ်တၢင်းလႂ်ဢႃႈ။ မိူင်းၼမ်ႉသၼ်ႇ။ ၼမ်ႉသၼ်ႇတၢင်းလႂ်ၼၼ်ႉ တၢင်းၵျွၵ်ႉမႄးပုၼ်ႉႁႃႉ။ မိူင်းငေႃႉ။ မိူင်းငေႃႉ။ ဢေႃႈ ပေႃႈထဝ်ႈမႄႈထဝ်ႈ ပဵၼ်ၵူၼ်းတၢင်းပုၼ်ႉၼေႃႈ။ မႄႈထဝ်ႈၸမ်ႇလႆႈၵိူတ်ႇမိူင်းၵိုင်ၼႆႉၼေႃႈ။ မီးပီႈၼွင်ႉလၢႆၵေႃႉဢႃႈ။ ႁူၵ်းၵေႃႉ။ မီးႁူၵ်းၵေႃႉ။ တၢႆသွင်ၵေႃႉ ၵိုတ်းသီႇၵေႃႉ။ ႁူၵ်းၵေႃႉၼႆႉ ၽႂ်လၢႆလၢႆဢႃႈ။ တိင်ႇ ၶုၼ်တႃႇ ၶုၼ်တႃႇလႃႉ ဢီႇၶမ်း ဢီႇယိင်း မႄႈထဝ်ႈသူ ၼၢႆးတၢမ်ႇ။ မိူဝ်ႈယူႇတီႈလူင်ယွၼ်ႇၼႆႉ ႁဵတ်းၵိၼ်ၵၢၼ်သင်ဢႃႈ။ ၵၢၼ်ၼႃး။ ဢေႃႈ မီးၼႃးၵေႃႉလဵဝ်ၼေႃႈ။ ဢေႃႈ ႁဵတ်းၵိၼ်ၼႃးၼေႃႈ။ ၼႂ်းပီႈၼွင်ႉႁူၵ်းၵေႃႉၼၼ်ႉ ၽႂ်လႆႈႁဵၼ်းလိၵ်ႈၽွင်ႈဢႃႈ။ မီးတီႈဝဵင်းလဵဝ်ၼႃႇ။ ဢေႃႈ ၶမ်း ၶမ်း တႃႇလၢဝ်ႁဵၼ်း။ ဢေႃႈ ႁဵၼ်းလိၵ်ႈၼႆႉ ႁဵၼ်းလိၵ်ႈၵျွင်းသြႃႇ ၵျွင်းတၢၼ်း ၵျွင်းၼႆႉႁႃႉ၊ ႁဵၼ်းလိၵ်ႈမုၼ်ၸဝ်ႈႁႃႉ။ ၵျွင်းလိၵ်ႈမုၼ်ၸဝ်ႈ။ ဢေႃႈ ယူႇၵျွင်းမုၼ်ၸဝ်ႈၵူၺ်းၼေႃႈ။ ဢၼ်ယူႇၵျွင်းသြႃႇ ၵျွင်းၵူၼ်းႁိူၼ်းၼႆႉ ဢမ်ႇမီးၽႂ်လႆႈႁဵၼ်းႁႃႉ။ လႆႈႁဵၼ်း။ ဢေႃႈ မိူဝ်ႈလဵဝ် ပီႈၼွင်ႉတင်းမူတ်း မီးႁူၵ်းၵေႃႉၼေႃႈ။ ၵိုတ်းယူႇလၢႆၵေႃႉ မိူဝ်ႈလဵဝ်ၼႆႉ။ သီႇၵေႃႉ။ ၵိုတ်းသီႇၵေႃႉၼေႃႈ။ ၵိုတ်းၽႂ်လၢႆလၢႆၼၼ်ႉ။ တီႈဝဵင်း ၼၢႆးတၢမ်ႇ ဢေးၶမ်း ဢေးၸၢၼ်း။ ဢေႃႈ ၼႂ်းပီႈၼွင်ႉသီႇၵေႃႉ ဢၼ်တိုၵ်ႉၵိုတ်းၼႆႉ ယူႇတီႈလႂ်မိူဝ်ႈလဵဝ်။ ယူႇမိူင်းပၢႆး။ ယူႇမိူင်းပၢႆးမူတ်းမူတ်းႁႃႉ။ ယူႇမိူင်းၵိုင်ၵေႃႉ ပဵၼ်မုၼ်ၸဝ်ႈ။ ဢေႃႈ ၵေႃႉလႂ်ပဵၼ်မုၼ်ၸဝ်ႈၼၼ်ႉ။ တီႈဝဵင်း။ ဢေႃႈ ၸိုဝ်ႈတီႈဝဵင်းၼေႃႈ။ တႃႇသၢမ်ၵေႃႉ ယူႇမိူင်းထႆးၼႆႉၼေႃႈ၊ ယူႇမိူင်းပၢႆးၼႆႉၼေႃႈ။ မိူင်းပၢႆးၼႆႉ မၼ်းႁဵတ်းၵၢၼ်ဢၼ်ၼၼ်ႉ။ ၵၢၼ်ရီႇသွတ်ႉ။ ရီႇသွတ်ႉဢီႈသင်ၼၼ်ႉ၊ ရီႇသွတ်ႉၸိူင်ႉႁိုဝ်ၼၼ်ႉ။ ရီႇသွတ်ႉ မၼ်းတဝၼ်းၼႃႇ။ ရီႇသွတ်ႉပဵၼ်ႁွင်ႈ တီႈပိူၼ်ႈမႃးၼွၼ်း လိုဝ်ႈၼွၼ်းၼၼ်ႉႁႃႉ။ ၼွၼ်းၸဝ်ႈ ပိူၼ်ႈမႃးၼွၼ်းၵၢင်ၶိုၼ်း ၵၢင်ၶိုၼ်းၼၼ်ႉၼႃႇ။ ဢေႃႈ မိူၼ်ၸိူင်ႉႁူင်းသဝ်းမိူင်းႁဝ်းၼေႃႈ။ ဢေႃႈ ၼၼ်ႉပိူၼ်ႈႁွင်ႉရီႇသွတ်ႉၼႆၼေႃႈ။ ႁဵတ်းၵၢၼ်မဵဝ်းၼႆႉမူတ်းမူတ်းႁႃႉ။ ဢေႃႈ ဢမ်ႇမႃးယူႇၸွမ်းၽႂ်လႃႇ မိူင်းထႆးၼႆႉ။ မႃးယူႇၸွမ်းလုၵ်ႈ။ မႃးယူႇၸွမ်းလုၵ်ႈ။ ဢၢႆႈၽုၵ်ႇ။ ဢေႃႈ ၸိုဝ်ႈဢၢႆႈၽုၵ်ႇၼၼ်ႉၼေႃႈ။ ယဝ်ႉ ႁမ်ႉယူႇၸွမ်း ယူႇႁဵတ်းႁိုဝ်ၼၼ်ႉ ၵႂႃႇၸဝ်ႈႁွင်ႈယူႇဝႃႈ မီးႁိူၼ်းယူႇၵေႃႉလဵဝ်ဢႃႈ။ မီးႁိူၼ်းယူႇၵေႃႉလဵဝ်ၶႃႈ။ ဢေႃႈ သိုဝ်ႉႁိူၼ်းယူႇၵေႃႉလဵဝ်ၼေႃႈ။ ယူႇမိူင်းပၢႆးၼႆႉၼေႃႈ။ ပဵၼ်ပီႈၼွင်ႉၵၼ် သိုဝ်ႉႁိူၼ်းယူႇၵေႃႉႁိူၼ်းႁိူၼ်းၼႃႇ ယူႇၸွမ်းၵၼ်မူတ်းဢႃႈ။ ၸွမ်းၵၼ်မူတ်းဢႃႈ။ ဢေႃႈ ပီႈၼွင်ႉသၢမ်ၵေႃႉၼႆႉ ၸွမ်းၵၼ်မူတ်းၼေႃႈ။ ဢေႃႈ လီ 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 လီ။ ၸွင်ႇတေၶႂ်ႈၶိုၼ်းမိူဝ်းမိူင်းႁဝ်းႁႃႉ၊ မိူင်းတႆးႁႃႉ။ မိူဝ်းၽႅဝ် ဢမ်ႇမီးငိုၼ်း။ လုၵ်ႈၸၢႆး လုၵ်ႈၼွင်ႉသၢဝ် ႁဵတ်းၵၢၼ်ၸိူင်ႉႁိုဝ် ဢမ်ႇမီးငိုၼ်းႁိုဝ်ဢႃႈ။ ဢူဝ်ႈ ပိူၼ်ႈပၼ်ၵေႃႈမီး ပိူၼ်ႈပၼ်မီးလႃႈ။ ဝႃႈမီးငိုၼ်းၼႆ မိူဝ်းၼႆၼေႃႈ။ မိူဝ်းၵႂႃႇ။ ဝႃႈဢမ်ႇမီးၼႆ မိူဝ်းယဝ်ႉ။ မိူဝ်းယဝ်ႉ။ ယူႇၵၼ်ၼႆၼႆႉ ၸွင်ႇၵျေႃႇဢႃႈ။ ၵျေႃႇ။ ဢမ်ႇၶုၵ်းၸႂ်လႆႈ မုၼ်ၸဝ်ႈ ဢၼ်ယူႇတၢင်းမိူင်းႁဝ်း မိူင်းၵိုင်ဝၼ်းႁႃႉ။ ၶုၵ်းၸႂ်လႆႈၵႃႈ။ ၸွင်ႇလႆႈလၢတ်ႈတေႃႇၵၼ်ၼႆၼႃႇ။ လႆႈလၢတ်ႈတေႃႇ။ ဢမ်ႇလႆႈထူဝ်းမိူဝ်းႁႃႉ။ ဢမ်ႇလႆႈထူဝ်း တွႆႇၽူင်းမိူဝ်းႁႃႉ။ လႆႈထူဝ်း။ မိူဝ်းလႆႈၶႂ်ႈမိူဝ်းၼေႃႈ။ ၶႂ်ႈမိူဝ်းၵႃႈ။ လုၵ်ႈလၢၼ်ႁႃႉ ဢမ်ႇဢွၼ်မိူဝ်းဢေႈ။ လုၵ်ႈလၢၼ်မိူဝ်း လုၵ်ႈလၢၼ်မီးငိုၼ်းယဝ်ႉၼႃႇ။ ပၼ်ၼႃႇ။ ယူႇတီႈၼႆႈၼႆႉ လႆႈၶိုၼ်ႈၵျွင်းၼွင်မွၵ်ႇဢေႃႈၼေႃႈ။ ၶိုၼ်ႈၵႃႈ ၼွၼ်းၵျွင်း တင်းဝႃႈ တင်းဝႃႈ။ ဢေႃႈ ၼွၼ်းၵျွင်းဢေႃႈၼေႃႈ။ မိူၼ်ၸိူင်ႉမိူင်းႁဝ်းၼေႃႈ။ ယူႇမိူင်းပၢႆးၼႆႉ မိူၼ်ႁိုဝ်ဝႆႉ ၸွင်ႇတင်းမိူင်းႁဝ်း တင်းၵၼ်ၼႆႉ ၸွင်ႇၵျေႃႇ မိူၼ်ၵၼ်ၼႃႇ။ မိူၼ်ၵၼ်ၼႃႇ ၵျေႃႇမိူၼ်ၵၼ်ၼႃႇ။ မိူဝ်ႈလဵဝ် မႄႈထဝ်ႈႁဵတ်းၵၢၼ်ႁႃႉၼႆႉ ဢမ်ႇလႆႈႁဵတ်းၵၢၼ်ႁႃႉ။ လႆႈႁဵတ်း လႆႈၵေႃႈၵိၼ်လုၵ်ႈၵိၼ်လၢင်းဝႆႉ။ ဢေႃႈ လုၵ်ႈႁၵ်ႉၼႃႇၼေႃႈ။ ဢေႃႈ လုၵ်ႈႁၵ်ႉဢေႃႈ။ မီးလုၵ်ႈၸၢႆးလၢႆၵေႃႉဢႃႈ။ ၵေႃႉလဵဝ်ၵူၺ်း။ ၵေႃႉလဵဝ်ၵူၺ်း။ ဢေႃႈ ယိၼ်းၸူမ်းၶႃႈ မႄႈထဝ်ႈ။ မႂ်ႇသုင်ၶႃႈ။